မႂ်ႇသုင်ပီႈၼွင်ႉ သိုဝ်ႇၽၢႆႇၼႂ်းၶွင်ၶၢဝ်ႇ သဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 18 4 လိူၼ် ပီ 2025 မီးတင်းသဵင်ႈႁူဝ်ၶေႃႈ။ သိုၵ်းၵူဝ်းၵၢင်ႉ တေထွၼ်ဢွၵ်ႇဝဵင်းလႃႈသဵဝ်ႈ ငဝ်းလၢႆးၼႂ်းၸိုင်ႈတႆးပွတ်းႁွင်ႇ ၸင်ႇလႅၵ်ႈလၢႆႈမႃးထႅင်ႈ။ ၸုမ်းသိုၵ်းၵူဝ်းၵၢင်ႉ MNDAA တေထွႆဢွၵ်ႇဝဵင်းလႃႈသဵဝ်ႈလႄႈ တေဢဝ်ၵၢၼ်ဢုပ်ႉပိူင်ႇၼႂ်းဝဵင်း ဢၢပ်ႈပၼ်တီႈသိုၵ်းမၢၼ်ႈၶိုၼ်း ၼႂ်းဝၼ်းထီႉ 22 4 လိူၼ် ပီ 2025 ၼႆႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ၸုမ်းသိုၵ်းၵူဝ်းၵၢင်ႉ တေထွႆပၼ်ၶိုၼ်းသိုၵ်းမၢၼ်ႈ တႃႇ 12 ပွၵ်ႉ ၼႂ်းဝဵင်းလႃႈသဵဝ်ႈလႄႈ သိုၵ်းၵူဝ်းၵၢင်ႉၶဝ် ဢွၵ်ႇၵႂႃႇပၵ်းတပ်ႉဝႆႉ ယၢၼ်ၵႆဝဵင်းမွၵ်ႇသၢမ်ၼၵ်းသေ ၼႂ်းဝဵင်းတႄႉ တေဢၢပ်ႈပၼ်ၶိုၼ်းသိုၵ်းမၢၼ်ႈ ၽွင်းငမ်းဢုပ်ႉပိူင်ႇ။ မိူဝ်ႈလဵဝ်တႄႉၵေႃႈ ၸုမ်းသိုၵ်းၶဝ် တေဢဝ်ၶူဝ်းၶွင် ဢွၵ်ႇၵႂႃႇဝဵင်းတင်းၼမ်ယဝ်ႉ။ ၵိုတ်းဝႆႉ လုမ်းၽၢႆႇဢုပ်ႉပိူင်ႇ သိုၵ်းၵူဝ်းၵၢင်ႉ တီႈပွၵ်ႉၼိုင်ႈၼၼ်ႉတႄႉ ပႆႇပိၵ်ႉ။ ယွၼ်ႉဝႃႈ တိုၵ်ႉလူဝ်ႇႁဵတ်းသၢင်ႈၵၢၼ်ငၢၼ်း တႃႇသၢႆတႅၼ်းပၼ်ငိုၼ်း လွင်ႈလူႉသုမ်းၵူၼ်းမိူင်း ၽွင်းပဵၼ်ပၢင်တိုၵ်းၵၼ်ၼၼ်ႉ ဝႃႈၼႆ။ ၵူၼ်းၸမ်ၸႂ်မိုတ်ႈၵိုဝ်း ၽူႈမီးၸၼ်ႉသုင် ၼႂ်းၸုမ်းသိုၵ်းၵူဝ်းၵၢင်ႉၼၼ်ႉၵေႃႈ လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ ဝၢႆးသေ ၸုမ်းသိုၵ်းၵူဝ်းၵၢင်ႉ ထွၼ်ဢွၵ်ႇဝဵင်းလႃႈသဵဝ်ႈယဝ်ႉၼၼ်ႉ တင်းၽၢႆႇသိုၵ်းမၢၼ်ႈ သိုၵ်းၵူဝ်းၵၢင်ႉလႄႈ ၽွင်းတၢင်မိူင်းၶႄႇ တေႁူမ်ႈမိုဝ်းၵၼ်သေ ၼင်ႈလုမ်းၸွမ်းၵၼ်ၵေႃႈ ၸၢင်ႈပဵၼ်လႆႈ။ ၼႂ်းၵၢၼ်ဢုပ်ႉပိူင်ႇ ၽွင်းငမ်းဝဵင်းလႃႈသဵဝ်ႈ ပေႃးတေတူၵ်းယူႇၶိုၼ်း ၼႂ်းမိုဝ်းသိုၵ်းမၢၼ်ႈၼၼ်ႉ တင်းၽၢႆႇသိုၵ်းမၢၼ်ႈလႄႈ ၸုမ်းမူၺ်းလီ လႆႈဢုပ်ႇဢူဝ်းၵၼ် လၢႆလၢႆပွၵ်ႈ တီႈၼႂ်းမိူင်းၶႄႇ လူၺ်ႈတီႈမီးၽွင်းတၢင်မိူင်းၶႄႇၶဝ် ယူႇၵႄႈၵၢင်မၼ်းသေ ၸွႆႈၵႄႈလိတ်ႈပၼ်ႁႃၼႆႉယူႇယဝ်ႉ။ ဝဵင်းလႃႈသဵဝ်ႈ ဢၼ်မီးငဝ်ႈငုၼ်းတိူင်းသိုၵ်း ၸႄႈႁွင်ႇဝၼ်းဢွၵ်ႇ ယမခ ၼႆႉ ၸုမ်းသိုၵ်းၵူဝ်းၵၢင်ႉ သိမ်းဢဝ်လႆႈ မိူဝ်ႈၼႂ်းလိူၼ်ဢေႃးၵတ်ႉ ပီ 2024 ၽွင်းပၢင်တိုၵ်း 1207 ၼႆယဝ်ႉ။ ယွၼ်ႉပိူဝ်ႈဝႃႈ သိုၵ်းၵူဝ်းၵၢင်ႉ ဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်ၶွင်ႇသီႇသိုၵ်းမၢၼ်ႈၶိုၼ်းလႄႈ ၼႂ်းဝၼ်းထီႉ 18 4 လိူၼ် ပီ 2025 ႁွင်ႈၵၢၼ်ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ တေၶဝ်ႈၶိုၼ်းဝဵင်းလႃႈသဵဝ်ႈယဝ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ဝၼ်းထီႉ 18 4 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ ႁွင်ႈၵၢၼ်ၽၢႆႇၶွင်ႇသီႇသိုၵ်းမၢၼ်ႈ လုၵ်ႉဢဝ်တၢင်းမိူင်းယႆ ၼမ်ႉပွင်ႈၶဝ်ၸိူဝ်းၼႆႉ ၶီႇၵႃးမႃး တႃႇ 20 လမ်း ဢၼ်ဢဝ်ႁူမ်ႇလူမ်ႈမၼ်းတႄႉ ပဵၼ်သိုၵ်းဝႃႉၶဝ် ဢဝ်ပုၼ်ႈၽွၼ်းမၼ်း ဝႃႈၼႆ။ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ပႆႇၶဝ်ႈမႃးၸွမ်း ဝႃႈၼႆသေတႃႉၵေႃႈ ၵူၼ်းႁဵတ်းၼႂ်းႁွင်ႈၵၢၼ်ၶဝ်ၸိူဝ်းၼၼ်ႉတႄႉ ၶီႇၵႃးမႃး တႃႇ 20 လမ်း ဢၼ်ဢဝ်ႁူမ်ႇလူမ်ႈမၼ်းတႄႉ ပဵၼ်သိုၵ်းဝႃႉၶဝ် ဝႃႈၼႆ။ မိူဝ်ႈပႆႇထိုင်ဝၼ်းထီႉ 18 ၼႆႉ သိုၵ်းၵူဝ်းၵၢင်ႉၶဝ် လႆႈပိၵ်ႉၵၢၼ်ၶဝ်ႈဝဵင်းလႃႈသဵဝ်ႈဝႆႉ ၸူဝ်ႈၶၢဝ်း။ ၵူၺ်းၵႃႈ ယၢမ်းတေႃႈလဵဝ်တႄႉ ၶဝ်ၶိုၼ်းလႆႈပိုတ်ႇပၼ်ၶိုၼ်းယဝ်ႉ။ သိုၵ်းမၢၼ်ႈ ဢၼ်ၼုင်ႈၶူဝ်းၵူၼ်းမိူင်းသေ ၶဝ်ႈမႃးတီႈဝဵင်းလႃႈသဵဝ်ႈၼႆႉၵေႃႈ ပႆႇမီး ဝႃႈၼႆ။ ဝဵင်းလႃႈသဵဝ်ႈၼႆႉ ပဵၼ်သမ်ႉဝႃႈ သိုၵ်းမၢၼ်ႈ ပႆႇၶဝ်ႈမႃး ဝႃႈၼႆသေတႃႉၵေႃႈ မီးၶၢဝ်ႇလိုဝ်းဢွၵ်ႇမႃးဝႃႈ မီးၸုမ်းၼိုင်ႈ တေၶဝ်ႈမႃးဝဵင်းလႃႈသဵဝ်ႈယဝ်ႉ။ တေပဵၼ်ၸုမ်းလႂ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်သႄႉၼႄး ယွၼ်ႉပိူဝ်ႈဝႃႈ ႁွင်ႈၵၢၼ်ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈၶဝ် တေၶဝ်ႈမႃးၶိုၼ်း ၼႂ်းဝဵင်းလႃႈသဵဝ်ႈယဝ်ႉ။ ၵူၼ်းၼုမ်ႇ ဢၼ်ႁဵတ်းၵၢၼ်မိူင်းလႄႈ ၵူၼ်းၸိူဝ်းဢၼ်ႁဵတ်း CDM ၸိူဝ်းၼၼ်ႉ ဢွၼ်ၵၼ်ဢွၵ်ႇၵႂႃႇ ၼႂ်းဝဵင်းလႃႈသဵဝ်ႈယဝ်ႉ ဝႃႈၼႆ။ ႁွင်ႈၵၢၼ်ဢၼ်ၽႅဝ်မႃးတီႈဝဵင်းလႃႈသဵဝ်ႈၼႆႉ ပဵၼ်ၸုမ်းလႂ်တႄႉတႄႉ ဝႃႈၼၼ်ႉ သိုဝ်ႇၶၢဝ်ႇမႄႈၼမ်ႉၶွင်ႁဝ်းၶႃႈ ပႆႇလႆႈမႅၵ်ႉမၼ်ႈၸွမ်း ဝႃႈၼႆ။ ပေႃးထိုင်ဝၼ်းထီႉ 22 မႃး သိုၵ်းၵူဝ်းၵၢင်ႉ တေဢၢပ်ႈပၼ်ၶိုၼ်းဝဵင်းလႃႈသဵဝ်ႈ ဝႃႈၼႆသေတႃႉၵေႃႈ ၸူဝ်ႈၵႃႈပႆႇထိုင်ဝၼ်းထီႉ 22 ၼႆႉ ၶဝ်ပေႃးမႃးၽႅဝ်ယဝ်ႉ ၵမ်ႈၽွင်ႈ ဝႃႈၼႆ။ ပေႃးပဵၼ်ၼႆမႃးၸိုင် ငဝ်းလၢႆးတူၵ်းၼိုင် ၼႂ်းၸိုင်ႈတႆးပွတ်းႁွင်ႇ ၵၢၼ်သိုၵ်းၵၢၼ်မိူင်းၸိူဝ်းၼၼ်ႉၵေႃႈ ၸၢင်ႈလႅၵ်ႈလၢႆႈမႃးၸွမ်းထႅင်ႈ။ ၼိုင်ႈ ဝဵင်းလႃႈသဵဝ်ႈ ၼႂ်းၸိုင်ႈတႆးပွတ်းႁွင်ႇ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၶဝ် ၸင်ႇဢဝ်လုမ်းၵပ်းသၢၼ်ၶဝ် မႃးပၵ်းဝႆႉတီႈလႃႈသဵဝ်ႈယဝ်ႉ။ သွင် ယွၼ်ႉလူင်ပွင်ၸိုင်ႈၶႄႇ မိပ်ႇငႄႈၼႂ်းသိုၵ်းၵူဝ်းၵၢင်ႉ ထွၼ်ဢွၵ်ႇဝဵင်းလႃႈသဵဝ်ႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ထႅမ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆ ပႃးၸဵမ်တပ်ႉၶိူင်ႈမိၼ် တပ်ႉတရူၼ်း တပ်ႉၶိူင်ႈလူင်ၶဝ်ၸိူဝ်းၼႆႉ ထႅင်ႈလူးၵွၼ်ႇ တွၼ်ႈတႃႇတေလေႃႇတိုၵ်းၶိုၼ်း တင်းၼွင်ၶဵဝ် မိူင်းၵုတ်ႈၸိူဝ်းၼႆႉ။ သၢမ် သင်ဝႃႈ သိုၵ်းမၢၼ်ႈၶဝ် လႆႈၶိုၼ်းၼွင်ၶဵဝ်လႄႈ မိူင်းၵုတ်ႈၸိူဝ်းၼႆႉယဝ်ႉ ပေႃးၼႆၸိုင် ၵဵဝ်ႇၵပ်းတင်း ၼမ်ႉၽၵ်းၵႃႇ တီႈ KIA ၶဝ်ၸိူဝ်းၼၼ်ႉၵေႃႈ လႆႈမႆႈၸႂ်မႃးလွႆးလွႆးယဝ်ႉ။ သီႇ တပ်ႉသိုၵ်းဝႃႉ လႆႈၶေႃႈတူၵ်းလူင်းၵၼ် တင်းၶွင်ႇသီႇသိုၵ်းမၢၼ်ႈသေ ၶႂၢင်ႉၼႃႈလိၼ် တင်းႁူဝ်ပၢၵ်ႇ မိူင်းၶၢၵ်ႇ မိူင်းယေႃ တၢင်ႉယၢၼ်း ပၢင်သွင်း ၸိူဝ်းၼႆႉ ထႅင်ႈလူးၵွၼ်ႇ။ ႁႃႈ ယွၼ်ႉလူင်ပွင်ၸိုင်ႈၶႄႇ ႁဵတ်းပၼ်ၶေႃႈတူၵ်းလူင်း တင်းၶွင်ႇသီႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၶဝ်ၸိူဝ်းၼႆႉ လႆႈၼႃႈတီႈၵႂႃႇ ၽၢႆႇ TNLA ၶဝ်ၵေႃႈ ၶႂ်ႈလႆႈၼႃႈတီႈမိူၼ်ၵၼ် ၶဝ်တေၶတ်းၸႂ်ယွၼ်းယူႇယဝ်ႉ။ ႁူၵ်း သင်ဝႃႈ ဝဵင်းဢမ်ႇလႆႈပၢႆႈဢမ်ႇလွတ်ႈ သိုၵ်းၵူဝ်းၵၢင်ႉလႄႈ သိုၵ်းလွႆၶဝ် တူၵ်းလူင်းလႆႈၸႂ်ၵၼ် ၵိုတ်းတင်းၶွင်ႇသီႇသိုၵ်းမၢၼ်ႈ ၵဵဝ်ႇၵပ်းပၢင်တိုၵ်းသိုၵ်းသိူဝ်ၸိူဝ်းၼၼ်ႉၵေႃႈ တေဢိူမ်ႈၵႂႃႇတင်းသိုၵ်းၶၢင်ၼၼ်ႉ လွႆးလွႆးယူႇယဝ်ႉ။ ၸဵတ်း ၸုမ်း FPNCC ၸဵတ်းၸုမ်း UWSA AA TNLA MNDAA NDAA SSPP KIA ၸဵတ်းၸုမ်းၸိူဝ်းၼႆႉ ၼႂ်းၸိုင်ႈတႆးပွတ်းႁွင်ႇ ဢၼ်လႆႈပဵၼ်ပၢင်တိုၵ်းၵၼ်ယူႇၵူႈဝၼ်းတႄႉ မီး TNLA ၸုမ်းလဵဝ်ၵူၺ်း။ ပေႃးပဵၼ်ၼႆမႃး ပေႃးဝႃႈၼႆၸိုင် ၶွင်ႇသီႇသိုၵ်းမၢၼ်ႈၶဝ် ၵႂႃႇမိပ်ႇငႅၼ်း TNLA ၼႂ်းတေဢဝ်ငမ်းယဵၼ် ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၶဝ်ၵႂႃႇမၢၵ်ႇလူင်ပွႆႇသႂ်ႇလႄႈသင် ဢဝ်ၶိူင်ႈလူင်ပိုတ်းယိုဝ်းလႄႈသင် ဢဝ်တရူၼ်းၸိူဝ်းၼႆႉ ၵႂႃႇပွႆႇသႂ်ႇယူႇတိၵ်းတိၵ်းယူႇယဝ်ႉ။ ပႅတ်ႇ ယွၼ်ႉပိူဝ်ႈၸုမ်း FPNCC ၶဝ် ဢမ်ႇလႆႈၸႂ်ႁူမ်ႈမိုဝ်းၵၼ်သေ တိုၵ်းၶွင်ႇသီႇသိုၵ်းမၢၼ်ႈတင်းမူတ်း ႁဵတ်းႁႂ်ႈၶႄႇၶဝ် မီးႁႅင်းမိပ်ႇဢီး တွၼ်ႈတႃႇၶဝ်ၸိူဝ်းၼႆႉယူႇယဝ်ႉ။ ပဵၼ်ႁိုဝ်မႃးၵေႃႈလီ ၼႂ်းၸိုင်ႈတႆးပွတ်းႁွင်ႇ သိုၵ်းဝႃႉလႄႈသိုၵ်းမၢၼ်ႈ ပႃးတင်းလူင်ပွင်ၸိုင်ႈၶႄႇၶဝ်ၸိူဝ်းၼႆႉ တေႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵႂႃႇလွႆးလွႆး။ ပဵၼ်ႁိုဝ်မႃးၵေႃႈလီ ၼႂ်းၸိုင်ႈတႆးပွတ်းႁွင်ႇ သင်ဝႃႈဢမ်ႇမီးလွင်ႈတုမ်ႉတိူဝ်ႉၵၼ် ပၢႆးမၢၵ်ႈမီးၶႄႇ ပေႃးဝႃႈၼႆၸိုင် ပၢင်တိုၵ်းသိုၵ်းသိူဝ်ၸိူဝ်းၼၼ်ႉၵေႃႈ တိုၼ်းတေဢမ်ႇပဵၼ်မႃးႁၢဝ်ႈႁႅင်း။ ပေႃးသမ်ႉဝႃႈၼၼ်သေၼႆၵေႃႈ ၵဵဝ်ႇၵပ်းၼႂ်းၸိုင်ႈတႆးပွတ်းႁွင်ႇၼႆႉ ပေႃးသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢမ်ႇတူၵ်းလူင်းလႆႈၸႂ်ၵၼ်လီလီ ပေႃးဝႃႈၼႆၸိုင် ဝၼ်းၼိုင်ႈဢမ်ႇဝၼ်းၼိုင်ႈၵေႃႈ တိုၼ်းတေလႆႈပဵၼ်ပၢင်တိုၵ်းၵၼ်ထႅင်ႈယူႇယဝ်ႉ။ ၸုမ်းယိပ်းၵွင်ႈၵၢင်ႇၼႂ်းၸိုင်ႈတႆးပွတ်းႁွင်ႇ ၶႂ်ႈလႆႈလွင်ႈထၢင်ႇႁၢင်ႈလႄႈ ၵဵဝ်ႇၵပ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ ၵႂႃႇငၢႆႈမႃးလူမ် သင်ဝႃႈသိုၵ်းမၢၼ်ႈလႄႈ ၶဝ်ၸိူဝ်းၼႆႉ ဢမ်ႇတူၵ်းလူင်းလႆႈၸႂ်ၵၼ် ပေႃးဝႃႈၼႆၸိုင် ဢမ်ႇႁိုင်ဢမ်ႇၼၢၼ်း ၵဵဝ်ႇၵပ်းမၢၵ်ႇမိုဝ်းသိုၼ်းယၢမ်းလႄႈ ၶိူင်ႈၵွင်ႈၵၢင်ႇၸိူဝ်းၼၼ်ႉၵေႃႈ တေလႆႈဢဝ်လေႃႇၵၼ်ထႅင်ႈယူႇယဝ်ႉ။ ဢၼ်ၶႄႇၶၢမ်ႇယူႇၵၢင်မၼ်းသေ ဢုပ်ႇဢူဝ်းၵၼ်ၼႂ်းၸိုင်ႈတႆးပွတ်းႁွင်ႇၼႆႉ ယွၼ်ႉပိူဝ်ႈဝႃႈ ႁႂ်ႈၸုမ်းၸၢဝ်းၶိူဝ်းလႆႈၵိၼ် ႁႂ်ႈသိုၵ်းမၢၼ်ႈၶဝ်ၵေႃႈ ႁႂ်ႈလႆႈၵိၼ် မိူဝ်ႈဢွၼ်တၢင်းတႄႉ သိုၵ်းမၢၼ်ႈၶဝ် ဢမ်ႇယွမ်းပၼ်လႃးလႃးလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ယူႇယဝ်ႉ။ တေႃႈလဵဝ်တႄႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းၸိုင်ႈတႆးပွတ်းႁွင်ႇ ပဵၼ်ႁိုဝ်မီးႁိုဝ် ဢၼ်ဝႃႈၼၼ်ႉတႄႉ ႁဝ်းဢမ်ႇလႆႈႁူႉၸွမ်းၶဝ်တူၵ်းလူင်းၶဝ်။ ဢၼ်ႁူႉလီတီႈသုတ်းတႄႉ ၼႂ်းၸိုင်ႈတႆးပွတ်းႁွင်ႇယၢမ်းလဵဝ် ၵဵဝ်ႇၵပ်းဢဵၼ်ႁႅင်းသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၸိူဝ်းၼၼ်ႉ ဢူၼ်ႈဢွၼ်ႇတႄႉတႄႉဝႃႈဝႃႈလႄႈ ၶဝ်ၸင်ႇတေယွမ်းပၼ်ၸုမ်းၸၢဝ်းၶိူဝ်းၶဝ်ယူႇယဝ်ႉ။ ဝၼ်းၼိုင်ႈဢမ်ႇဝၼ်းၼိုင်ႈ သင်ဝႃႈသိုၵ်းမၢၼ်ႈၶဝ် ႁႅင်းယႂ်ႇမႃးၶိုၼ်း ပေႃးဝႃႈၼႆၸိုင် ၼႂ်းၸိုင်ႈတႆးပွတ်းႁွင်ႇၼႆႉ ဢမ်ႇႁိုင်ဢမ်ႇၼၢၼ်း တိုၼ်းတေပဵၼ်ပၢင်တိုၵ်းၵၼ်ထႅင်ႈယူႇယဝ်ႉ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼႆႉ ႁၼ်တႃၵိၼ်တႃႇတူဝ်ၸဝ်ႈၵဝ်ႇၵူၺ်း ဢမ်ႇဝူၼ်ႉသွၼ်ႇပႃးတႃႇပိူၼ်ႈၼၼ်ႉယဝ်ႉ။ ပေႃးထိုင်မိူဝ်ႈၼၼ်ႉမႃးၵွၼ်ႇ ႁဝ်းၸင်ႇမႃးဢုပ်ႇမႃးၶႆႈၵၼ်ထႅင်ႈၼေႃႈ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။